မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ် ၶၢဝ်ႇပွၵ်ႈၵမ်းသွင် ဝၼ်းထီႉ 2 ၶႃႈ လိူၼ်ထူၼ်ႈ 5 2025 ၶႃႈ ပီႈၼွင်ႉၶႃႈ။ တႃႇဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇသွင်ႁူဝ်ၶေႃႈၶၢဝ်ႇ။ ႁူဝ်ၶၢဝ်ႇထီႉၼိုင်ႈ ၸုမ်းသိုၵ်း ပျီႇတူႉၸိတ်ႉပဢူဝ်း PNO လႄႈ PNA လႆႈၸၢင်ႈၶူးသွၼ်ၼွၵ်ႈမိူင်း မိူင်းရတ်ႉသျႃး မႃးသွၼ်ၵၢၼ်ပၼ် လၢႆမိုၼ်ႇသႅၼ်ပျႃးၶႃႈ ပီႈၼွင်ႉၶႃႈ တီႈၼႂ်းၼႃႈတီႈၵုမ်းၵမ် တီႈဝဵင်းသီႇသႅင်ႇ မိူင်းသၼ်လွႆ ၸိုင်ႈတႆးပွတ်းၸၢၼ်းၶႃႈ။ ႁူဝ်ၶေႃႈၶၢဝ်ႇထီႉသွင် မီးၶၢဝ်ႇဢွၵ်ႇမႃးထႅင်ႈဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉ ထႅမ်ႁႅင်းသိုၵ်းၵႃးထႅင်ႈ 10 လမ်း မုင်ႈၼႃႈၸူးၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး SSPP ထႅင်ႈ တီႈဝဵင်းသီႇပေႃႉၶႃႈ ပီႈၼွင်ႉၶႃႈ။ ဢေႃႈၼႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ တပ်ႉသိုၵ်းပဢူဝ်း PNO လႄႈ PNA ဢၼ်ယူႇၽၢႆႇတႂ်ႈၵုမ်းၵမ် တပ်ႉသိုၵ်းဢၢႆႈမွင်ႇၼႃႈၵမ်ႇၼၼ်ႉ လႆႈၽိုၵ်းၽွၼ်ႉၵၢၼ်သိုၵ်းၸၼ်ႉသုင် ဢမ်ႇၼၼ် တပ်ႉၶိုၵ်ႉတွၼ်းၶူဝ်ႇမၢၼ်ႇတူဝ်ႇ ၸႂ်ႉၶၢဝ်းယၢမ်း 5 လိူၼ်ပၢႆၶႃႈ ပီႈၼွင်ႉၶႃႈ။ မီးၵူၼ်းသိုၵ်း လူင်းၽိုၵ်းၵၢၼ်သွၼ် 150 ၵေႃႉ ၸမ် 200 ၵေႃႉ ဝႃႈၼႆ။ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈတႄႉ လၢတ်ႈဝႃႈ တႃႇတေၸၢင်ႈၶူးသွၼ်ၼွၵ်ႈမိူင်း ဢၼ်မႃးတီႈမိူင်းရတ်ႉသျႃးၼၼ်ႉ မႃးသွၼ်ၵၢၼ်သိုၵ်းၸၼ်ႉသုင်ပၼ် တပ်ႉသိုၵ်းပဢူဝ်း PNO လႄႈ PNA တပ်ႉၶိုၵ်ႉတွၼ်းၶူဝ်ႇမၢၼ်ႇတူဝ်ႇ သိုၵ်းၸၼ်ႉသုင် ၶဝ်ၵဵပ်းငိုၼ်းတီႈၵူၼ်းမိူင်း ႁၢဝ်ႈႁၢဝ်ႈႁႅင်းႁႅင်း လႄႈ ၵဵပ်းၶွၼ်ႇၼႂ်းပိုၼ်ႉတီႈ လၢႆဢွင်ႈတီႈသေလႄႈ တႃႇတေၸၢင်ႈၶူးသွၼ်ၼွၵ်ႈမိူင်း မိူင်းရတ်ႉသျႃး လူင်းမႃးသွၼ်ၵၢၼ်ပၼ်ၶဝ် ၼႂ်းပိုၼ်ႉတီႈ တူၵ်းယူႇမႅၼ်ႈသၢင်ႈငိုၼ်း 40,000 သႅၼ်ပျႃး ဝႃႈၼႆ။ သိုၵ်းပဢူဝ်း PNO လႄႈ PNA ယူႇၽၢႆႇတႂ်ႈၵုမ်းၵမ် ၶွင်ႇသီႇသိုၵ်းမၢၼ်ႈယိုတ်းမိူင်း တေလႆႈႁၼ်ဝႃႈ ၵုမ်းၵမ်လၢႆဢွင်ႈတီႈ မၼ်းတေပဵၼ်တီႈဝဵင်းသီႇသႅင်ႇၵေႃႈလီ တီႈဝဵင်းႁူဝ်ပူင်း လူင်းထိုင်ဝဵင်းလူင်တွင်ႇၵျီး လႄႈ လၢႆဢွင်ႈတီႈ ၼႂ်းၼႃႈတီႈၵုမ်းၵမ် ၸုမ်းသိုၵ်း ပျီႇတူႉၸိတ်ႉပဢူဝ်း PNO လႄႈ PNA။ ၵွပ်ႈၼၼ် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၶဝ်လႆႈၽိုၵ်းၵၢၼ်သိုၵ်းၸၼ်ႉသုင် တပ်ႉၶိုၵ်ႉတွၼ်းၶူဝ်ႇမၢၼ်ႇတူဝ်ႇ လႆႈၸၢင်ႈၶူးသွၼ်ၼွၵ်ႈမိူင်း ၵူၼ်းမိူင်းရတ်ႉသျႃး မႃးၵၼ်လၢႆၵေႃႉ မႃးသွၼ်ၵၢၼ်သိုၵ်းၸၼ်ႉသုင် တပ်ႉၶိုၵ်ႉတွၼ်းၶူဝ်ႇမၢၼ်ႇတူဝ်ႇ ပၼ်ၸုမ်းသိုၵ်းပဢူဝ်း PNO လႄႈ PNA ၵႂႃႇတီႈၼႂ်းၸႄႈဝဵင်းသီႇသႅင်ႇ မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း ၼႆယဝ်ႉ။ ယိူင်းဢၢၼ်းလႄႈယိူင်းမၢႆ တႃႇတေၵႅတ်ႇၶႄႁႄႉၵင်ႈ ပၼ်ၶွင်ႇသီႇတပ်ႉသိုၵ်းမၢၼ်ႈ ယွၼ်ႉပဵၼ်သိုၵ်းၶွၼ်ႉတဝ်ႉမၢၼ်ႈၶႃႈ ပီႈၼွင်ႉၶႃႈ။ ဢမ်ႇၸႂ်ႈတႃႇတေၵႅတ်ႇၶႄႁႄႉၵင်ႈပၼ် ပေႃႈမႄႈၵူၼ်းမိူင်း။ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO လႄႈ PNA ၵေႃႈ မိူၼ်တင်းၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ပိူၼ်ႈၸႂ်ႉသင်ၵေႃႈႁဵတ်းၼၼ်ႉ ပိူၼ်ႈၸႂ်ႉတီႉၺွပ်းၸွၵ်း ပေႃႈမႄႈၵူၼ်းမိူင်း ၶဝ်ၵေႃႈႁဵတ်းၶႃႈ ပီႈၼွင်ႉၶႃႈ။ ပိူၼ်ႈၸႂ်ႉလိုပ်ႈလမ်းၸုမ်းသိုၵ်းပဢူဝ်းလုၵ်ႉၽိုၼ်ႉမိူၼ်ၵၼ် ၶဝ်ၵေႃႈသမ်ႉႁဵတ်းမိူၼ်ၵၼ်ၶႃႈ မိူၼ်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁပ်ႉၵိၼ်ၸၢင်ႈ ၵိၼ်ၸၢင်ႈပီႈၼွင်ႉဝႃႉပၢင်သၢင်း လႄႈ ၵိၼ်ၸၢင်ႈၸုမ်းသိုၵ်းဢၢႆႈမွင်ႇၼႃႈၵမ်ႇ။ ၸုမ်းသိုၵ်းပဢူဝ်း PNO လႄႈ PNA ၵေႃႈမိူၼ်ၵၼ် တေႃႈၼင်ႇၼၼ် ႁပ်ႉၵိၼ်ၸၢင်ႈ ၸုမ်းသိုၵ်းဢၢႆႈမွင်ႇၼႃႈၵမ်ႇမိူၼ်ၵၼ်ၶႃႈ။ လိုပ်ႈလမ်းပီႈၼွင်ႉၸၢဝ်းပဢူဝ်းမိူၼ်ၵၼ် လႄႈ လိုပ်ႈတိုၵ်း လႄႈ လိုပ်ႈလမ်းပႅတ်ႈၸုမ်းသိုၵ်းပဢူဝ်းလုၵ်ႉၽိုၼ်ႉ PNLO လႄႈ PNLA ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ မီးလွင်ႈတူင်ႉၼိုင် ၽိုၵ်းၵၢၼ်သိုၵ်းၸၼ်ႉသုင် ၸုပ်ႈဢွၼ်တၢင်းသုတ်းၵေႃႈဝႃႈ ၸုပ်ႈထီႉၼိုင်ႈၶႃႈ တီႈဝဵင်းသီႇသႅင်ႇ မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း လႆႈၸႂ်ႉၶၢဝ်းယၢမ်း 5 လိူၼ်ပၢႆ လႆႈပၢင်သွၼ်ၵၢၼ်သိုၵ်းၼၼ်ႉ ယဝ်ႉယႃႇၶႄႇၶႃႇလီငၢမ်း ၵႂႃႇမိူဝ်ႈဝၼ်းထီႉ 1 ပူၼ်ႉမႃးၶႃႈ ပီႈၼွင်ႉၶႃႈ။ ၵေႃႈပဵၼ်မိူဝ်ႈဝႃးၼႆႉၵူၺ်း လႆႈသွၼ်ၵၢၼ်သိုၵ်း တပ်ႉၶိုၵ်ႉတွၼ်းၶူဝ်ႇမၢၼ်ႇတူဝ်ႇ ယဝ်ႉယႃႇၶႄႇၶႃႇလီငၢမ်း တီႈဝဵင်းသီႇသႅင်ႇ မီးၵူၼ်းသိုၵ်း လူင်းသွၼ်ၵၢၼ်သိုၵ်း ၸမ် 200 ၵေႃႉ။ သိုပ်ႇသေၼႆႉ ပီႈၼွင်ႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ဝၼ်းမိူဝ်ႈၼႆႉ မီးၶၢဝ်ႇမွင်ႇမႅင်းဢွၵ်ႇမႃးထႅင်ႈဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် လႆႈၽိူမ်ႉထႅမ်ႁႅင်းသိုၵ်း ၵႃးထႅင်ႈ 10 လမ်း ၵူၼ်းသိုၵ်း တဵမ်လမ်း ၵူႈလမ်းၶႃႈ ပီႈၼွင်ႉၶႃႈ။ တဵမ်ၵႃးၵူႈလမ်း လႆႈၶဝ်ႈမႃးထိုင် ၼႂ်းၼႃႈတီႈၵုမ်းၵမ် တီႈဝဵင်းသီႇပေႃႉ တီႈဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ဝၢႆးသေ လိုပ်ႈလမ်း ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဢွၵ်ႇၵႂႃႇၼႂ်းပိုၼ်ႉတီႈ ၸုမ်းသိုၵ်း ၶႄႇၵူဝ်းၵၢင်ႉ လႆႈဢဝ်ၸွမ်ပိဝ်ၶဝ် ၶိုၼ်ႈတီႈ ၸွမ်သဝ် ၸွမ်ၵဵတ်ႉ ၸွမ်လၢၼ်ႇ ၸွမ်ဢွင်ႈတီႈၶဝ်ယူႇသဝ်း ဢဝ်ထုင်းၸွမ်ပိဝ်တႆး SSPP ၼၼ်ႉ လူင်းဝႆႉၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၽၢႆႇၸုမ်းသိုၵ်းၶႄႇၵူဝ်းၵၢင်ႉၶဝ် လႆႈၽိူမ်ႉထႅမ်ႁႅင်းသိုၵ်း ၶဝ်ႈဢိူမ်ႈၸမ်ဝႆႉ သၢႆသိုၵ်းၶွင်တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး တီႈဢၼ်တိုၵ်ႉၵိုတ်းဝႆႉယူႇ တီႈၼႂ်းဝဵင်းသီႇပေႃႉ လၢႆဢွင်ႈတီႈ ဝႃႈၼႆ။ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈၼႆႉ ၶၢဝ်းယၢမ်းမွၵ်ႈ 3 မူင်းၶႃႈ ၸုမ်းသိုၵ်းၶႄႇၵူဝ်းၵၢင်ႉ လႆႈႁွင်ႉဢဝ်ၵွၼ်းဢိူင်ႇ လုင်းၵၢင်ႉ လုင်းၵေႇ လုင်းႁဵင် တီႈၼႂ်းဝၢၼ်ႈတႃႈလူင် လႄႈ ဝၼ်းမိူဝ်ႈၼႆႉ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် လႆႈႁွင်ႉဢဝ် လုင်းၵၢင်ႉ လုင်းၵေႇ လုင်းႁဵင် လႄႈ ၵွၼ်းဢိူင်ႇ တီႈတႃႈလူင် လႄႈ သူပ်းလၢင်း လၢတ်ႈဝႃႈ ဝၼ်းမိူဝ်ႈၼႆႉ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် လၢတ်ႈဝႃႈ တေဢဝ်ၼႆႉၵႂႃႇ တေတမ်းဝၢင်းၵၢၼ်ဢုပ်ႉပိူင်ႇၵႂႃႇထႅင်ႈ။ ၵွပ်ႈၼၼ်လႄႈ ၶဝ်လၢတ်ႈဝႃႈ မိူဝ်ႈၵွၼ်ႇပူၼ်ႉမႃး ၼႂ်းပိုၼ်ႉတီႈ ပဵၼ်ၼႃႈတီႈၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး SSPP။ ၵူၺ်းဝၼ်းမိူဝ်ႈၼႆႉ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၶဝ်ႈမႃးယူႇသဝ်းလႄႈ လိုပ်ႈလမ်းပႅတ်ႈၸုမ်းသိုၵ်းၶူဝ်းၶဵဝ်ယဝ်ႉ ဝႃႈၼႆ။ ၶဝ်လၢတ်ႈဝႃႈ ဝၼ်းမိူဝ်ႈၼႆႉ ၸုမ်းသိုၵ်းၶႄႇၵူဝ်းၵၢင်ႉၼၼ်ႉ လႆႈၵုမ်းၵမ်ဝႆႉဝဵင်းလႃႈသဵဝ်ႈ ဢဝ်ဝႆႉလၢႆဢွင်ႈတီႈ။ ၼႂ်းၼႃႈတီႈၵုမ်းၵမ်ၶွင်ၸုမ်းသိုၵ်းၶႄႇၵူဝ်းၵၢင်ႉၼၼ်ႉ လၢတ်ႈဝႃႈ သင်ႁၼ်ၸုမ်းသိုၵ်းတႆးၶူဝ်းၶဵဝ်ဝၢၼ်ႈႁႆး ၶဝ်ႈမႃးၼႂ်းပိုၼ်ႉတီႈ တေလႆႈပွင်ႇၶၢဝ်ႇပၼ်ႁႂ်ႈဝႆး လႄႈ ႁႂ်ႈၽႆး။ သင်ပေႃႈမႄႈၵူၼ်းမိူင်း ဢမ်ႇပွင်ႇၶၢဝ်ႇ ပေႃးၼႆၸိုင် တေမီးတၢင်းၽိတ်း ဢဝ်တၢမ်ႇၼၵ်းၼႃ ဝႃႈၼႆ။ ၸုမ်းသိုၵ်းၶႄႇၵူဝ်းၵၢင်ႉ လၢတ်ႈဝႃႈ ယၢမ်းၽွင်းတေႃႈလဵဝ် ၸုမ်းသိုၵ်းၶဝ် ၶဝ်ႈမႃးယူႇသဝ်း ၼႂ်းပိုၼ်ႉတီႈ ဝဵင်းသီႇပေႃႉ လၢႆဢွင်ႈတီႈ ဝႃႈတေပဵၼ်တီႈတႃႈလူင် လႄႈ သူပ်းလၢင်း ဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ။ လၢတ်ႈဝႃႈ ၶဝ်တေတမ်းဝၢင်းၵၢၼ်ဢုပ်ႉပိူင်ႇထႅင်ႈမႂ်ႇ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၶဝ်လၢတ်ႈဝႃႈ သင်ထူပ်းႁၼ်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၶဝ်ႈမႃးၼႂ်းၼႃႈတီႈၶဝ် ႁႂ်ႈပွင်ႇၶၢဝ်ႇ ႁႂ်ႈဝႆး လႄႈ ႁႂ်ႈၽႆး။ ၶဝ်လၢတ်ႈတီႈ လုင်းၵၢင်ႉ လုင်းႁဵင် လုင်းၵေႇ လႄႈ ႁူမ်ႈပႃးၵွၼ်းဢိူင်ႇ လၢတ်ႈဝႃႈ တေလႆႈဢဝ်ပုၼ်ႈၽွၼ်း ႁူမ်ႈပႃးပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်ပဵၼ်ႁူပဵၼ်တႃ တူၺ်းၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁပ်ႉၵိၼ်ၸၢင်ႈမၢၼ်ႈၼၼ်ႉ သင်ၶဝ်ႈမႃးၼႂ်းပိုၼ်ႉတီႈ တေလႆႈပွင်ႇၶၢဝ်ႇပၼ်ႁႂ်ႈဝႆး လႄႈ ႁႂ်ႈၽႆးၶႃႈ ပီႈၼွင်ႉၶႃႈ။ ၵူၼ်းႁဝ်းၶႃႈၼၼ်ႉ ႁဵတ်းသင်ဝႆႉၵေႃႈ မၼ်းတိုၼ်းဢမ်ႇလွတ်ႈၶႃႈ ပီႈၼွင်ႉၶႃႈ။ ပိူၼ်ႈႁွင်ႉဝႃႈ ဝူတ်ႈတွပ်ႇဝူတ်ႈတႅၼ်း မိူၼ်ၶဝ်ယၢမ်ႈၶီႇၼဵၵ်းတဵၵ်းတဵင် ပေႃႈမႄႈၵူၼ်းမိူင်းသေလႄႈ လိုပ်ႈလမ်းတပ်ႉသိုၵ်းတႆးႁဝ်းၶႃႈ ႁၼ်တီႈလႂ်လမ်းတီႈၼၼ်ႈ။ ၶဝ်ႁဵတ်းတၢင်းပိူၼ်ႈ ပိူၼ်ႈႁဵတ်းတၢင်းၶဝ် ၵမ်းၵဝ်လႄႈၵမ်းမႂ်း ၵမ်းပိူၼ်ႈတႄႉ လီၵျေႃႇလွၵ်ႇဢွၵ်းၶူၵ်ႉၵႄႇ ၵူၺ်းပေႃးထိုင်ၵမ်းတူဝ်ၸဝ်ႈၵဝ်ႇတႄႉၵေႃႈ ဝူၼ်ႉဝႃႈယၢမ်းလဵဝ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႆႈဝူၼ်ႉၵႂၢင်ႈလႄႈဝူၼ်ႉၼမ်ဝႆႉၶႃႈ။ ယွၼ်ႉဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၼၼ်ႉ မီးမိူင်းၶႄႇၽႅၼ်ႇလိၼ်ယႂ်ႇၶဝ် ၵမ်ႉထႅမ်လႄႈပၼ်ႁႅင်း ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၵေႃႈ ၽွမ်ႉတႃႇတေလိုပ်ႈတိုၵ်း မၢၵ်ႇလူင် 120၊ 81 လႄႈ 82၊ ရွၵ်ႉၵဵတ်ႉ 700 ၸႃႉၵႂႃႇၸိူဝ်းၼႆႉ ၶဝ်ၵေႃႈမီး ႁႅင်းၵူၼ်းၵေႃႈၼမ်။ ပေႃးႁဝ်းတေမႃးတူၺ်း ဝၼ်းမိူဝ်ႈၼႆႉ ၶူဝ်းၶဵဝ်လႄႈ သိုၵ်းၵူဝ်းၵၢင်ႉ သင်ပိုတ်ႇၼႃႈသိုၵ်းၸူးၵၼ် ဝူၼ်ႉဝႃႈ ၶူဝ်းၶဵဝ်ဝၢၼ်ႈႁႆး ဢမ်ႇပေႉလႆႈၶႃႈ ပီႈၼွင်ႉၶႃႈ။ ႁႅင်းသိုၵ်းၵေႃႈဢေႇ မၢၵ်ႇမိုဝ်းၸိုၼ်းယၢမ်း ၶိူင်ႈယိပ်းၵွင်ႈၵၢင်ႇၵေႃႈ ဢမ်ႇၶိုတ်းၵၢပ်ႈမိူၼ်ၸုမ်းသိုၵ်းၶႄႇတူၵ်းႁၢႆ။ ၵွပ်ႈၼၼ်လႄႈ တႃႇၶူဝ်းၶဵဝ်ဝၢၼ်ႈႁႆး တေဢဝ်ဢွင်ႇပေႉလႆႈ ၸုမ်းသိုၵ်းၵူဝ်းၵၢင်ႉၵေႃႈ ယၢပ်ႇၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၶဝ်ႁဵတ်းဝူဝ်းၽၢတ်ႇၽုင်ပဵၼ်ၼိူဝ်ႉ ၵူၼ်းၽၢတ်ႇၸိူဝ်ႉၽၢတ်ႇၶိူဝ်းၵေႃႈ ၸၢင်ႈပဵၼ်ပိူၼ်ႈၵႂႃႇ။ ပိူၼ်ႈဢွၼ်မႃးလိုပ်ႈလမ်း မိူၼ်မူမိူၼ်မႃ မိူၼ်ၵႃမိူၼ်ၵႆႇ တီႉၺွပ်းၸွၵ်း ႁုၵ်ႉမူႁုၵ်ႉဝႃး ႁုၵ်ႉထူထႃ ၶိုၼ်ႈၵႃးပွတ်ႇတႅၵ်ႇ။ ပေႃႈမႄႈၵူၼ်းမိူင်းတႆး ဝၼ်းမိူဝ်ႈၼႆႉ ဢမ်ႇႁူႉဢဝ်ၼႃႈတေဝႆႉတီႈလႂ်။ သမ်ႉဝႃႈ ၼႃႈတီႈၵုမ်းၵမ်တပ်ႉသိုၵ်းတႆး ပိူၼ်ႈၶဝ်ႈမႃးလိုပ်ႈလမ်း မိူၼ်ပိူၼ်ႈၶဝ်ႈမႃးတီႉၺွပ်းၶႃႈ ပီႈၼွင်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ်ၼၼ်ႉ ဢမ်ႇႁၼ်ဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ပဵၼ်ဢူၺ်းၵေႃႉလႄႈ ပဵၼ်ဢူၺ်းလီ ပဵၼ်ၸဝ်ႈၶွင်ၽႅၼ်ႇလိၼ်ၸိုင်ႈတႆး။ ပိူၼ်ႈႁၼ်ႁဝ်းၶႃႈၼၼ်ႉ ပဵၼ်ၵူၼ်းတီႈဢၼ်ဢမ်ႇလႆႈလွင်ႈ ပဵၼ်ၵူၼ်းဢၼ်ႁပ်ႉၸၢင်ႈ ၸုမ်းသိုၵ်းမွင်ႇမၢၼ်ႈလႄႈ ၸုမ်းသိုၵ်း ပီႈၼွင်ႉဝႃႉပၢင်သၢင်းၵႃႈၼၼ်ႉၵူၺ်း။ ထႅင်ႈလွင်ႈၼိုင်ႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ဢမ်ႇဝႆႉၸႂ် ယွၼ်ႉဝႃႈ တေႃႇၼင်ႇ တပ်ႉသိုၵ်းတႆးမိူၼ်ၵၼ် ၶဝ်ၵေႃႈ လိုပ်ႈလမ်းလႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ပိူၼ်ႈတေႁႃလွၵ်းလၢႆး တႃႇတေလိုပ်ႈလမ်းပႅတ်ႈ ၼႂ်းၼႃႈတီႈၵုမ်းၵမ် မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ မိူဝ်းၼႃႈမႃး ၶူဝ်းၶဵဝ်ဝၢၼ်ႈႁႆး တိုၼ်းတေဢမ်ႇမီးတီႈယူႇၶႃႈ ပီႈၼွင်ႉၶႃႈ။ ဢွၼ်ၵၼ်ပႂ်ႉတူၺ်း ၵမ်းလွႆတေလမ်း ၵမ်းၵူဝ်းၵၢင်ႉၵေႃႈတေလမ်း သိုၵ်းၶၢင် KIA လႄႈ ၸုမ်းသိုၵ်း PDF ၶဝ်ၸိူဝ်းၼႆႉၵေႃႈ တေဢွၼ်ၵၼ်လိုပ်ႈလမ်း။ ဝၼ်းမိူဝ်ႈၼႆႉ ပိူၼ်ႈဢမ်ႇၵူဝ်ၵိၼ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး သေဢိတ်းၶႃႈ ပီႈၼွင်ႉၶႃႈ။ ၶဝ်ႈမႃးလိုပ်ႈလမ်း ထိုင်ၼႃႈတီႈၵုမ်းၵမ်။ ၵွပ်ႈၼၼ်လႄႈ ႁဝ်းၶႃႈ တေလႅၼ်ဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးၼၼ်ႉ ဢမ်ႇမီးၼမ်ႉၵတ်ႉတၢင်းၶႅၼ်ႇသင် ဢမ်ႇမီးသုၼ်ႇလႆႈ တႅပ်းတတ်းသဵၼ်ႈၸႂ်သင်ၶႃႈ ပီႈၼွင်ႉၶႃႈ။ ဢဝ်ပိူၼ်ႈဝႃႈ ဢဝ်ပိူၼ်ႈၸုင်ၶူႈလင်ၵူၺ်း။ ပီႈၼွင်ႉဝႃႉၶဝ် သင်ႇႁႂ်ႈထွႆၵေႃႈထွႆ၊ ပီႈၼွင်ႉဝႃႉၶဝ် သင်ႇႁႂ်ႈၵိုတ်းပၢင်တိုၵ်းၵေႃႈၵိုတ်း။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈ တေလႆႈႁၼ်ဝႃႈ သိုၵ်းတႆးႁဝ်းၶႃႈၼၼ်ႉ ၼႃႈလဵၵ်ႉတူၵ်းတႅပ်ႇၶႃႈ ယွၼ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ပႆတၢင်းၽိတ်းသဵၼ်ႈၵႂႃႇၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇၶိုၼ်း မိူၼ်မိူဝ်ႈဝၼ်းသိုၼ်း တီႈၶဝ်ယၢမ်ႈဢွၼ်ႁွင်ႉပိူၼ်ႈမႃးလိုပ်ႈလမ်းတႆးႁဝ်းၶႃႈ ပီႈၼွင်ႉၶႃႈ။ ယၢမ်းၽွင်းတေႃႈလဵဝ် ပိူၼ်ႈလိုပ်ႈလမ်းတူဝ်ၵဝ်ႇ မိူၼ်မူ မိူၼ်မႃ မိူၼ်ၵႃ လႄႈ မိူၼ်ၵႆႇၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တေႃႈလႆႈၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ၵွပ်ႈတႃႇဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။